မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ယိၼ်းလီတွၼ်ႈႁပ်ႉပီႈၼွင်ႉႁဝ်းၶဝ်တင်းသဵင်ႈ ၶဝ်ႈသူႇၶျွင်ႈၶွင် မူတ်ႉၶဵဝ် ၶျႅၼ်ႇၼႄႇၶႃႈ။ မိူဝ်ႈၼႆႉ ႁဝ်းမႃးယူႇၸွမ်း ၼွင်ႉၼမ်ႉၼႆႉၶႃႈၼေႃႈ CEO ပႅၼ်ႇတႃႇရႃႇၶွင်ႁဝ်းၼႆႉၶႃႈ။ မိူဝ်ႈၼႆႉ ႁဝ်းမႃးတေမႃးထွမ်ႇလွင်ႈလၢဝ်းၶွင်ပိူၼ်ႈဝႃႈ ပိူၼ်ႈပဵၼ် ၵႂႃႇပိူၼ်ႈတေမႃးမီးမိူဝ်ႈၼႆႉ ၵႂႃႇပိူၼ်ႈတေမႃးပဵၼ် CEO ၶွင်ပႅၼ်ႇတႃႇရႃႇ ၵႂႃႇပိူၼ်ႈတေၵၢဝ်ႈၶိုၼ်ႈမိူဝ်ႈၼႆႉ ပိူၼ်ႈၽၢၼ်ႇယၢင်ႇၽွင်ႈ ႁႂ်ႈပိူၼ်ႈႁႂ်ႈမႃးၼႄႉၼမ်းတူဝ်ႁဝ်း ႁူႉၸၵ်းၵၼ်ၶႃႈ။ ပႆ လူၺ်ႈ။ မႂ်ႇသုင်ၶႃႈ ၵူႈၶႃႈ ၶူတ်ႉၼမ်ႉၼႆႉၶႃႈၼေႃႈ CEO ပႅၼ်ႇတႃႇရႃႇၼႆႉၶႃႈ တီႈပဵၼ်ၵူၼ်းတႆးၵေႃႉဢွၼ်တၢင်းသုတ်းၼႆႉၶႃႈၼႃႇ ၵူႈၵေႃႉၼႃႇ။ ဢဝ်မႃးလွင်ႈၶွင်မိူဝ်ႈၵူႈပွၵ်ႈၼႆႉၼေႃႈ ဝႃႈၵွၼ်ႇတီႈမႃးႁဵတ်းၵၢၼ်ဢွၼ်ႊလၢႆႊ ႁဵတ်းဢီႈသင်မႃးၽွင်ႈၼႆႉ တေၵႂႃႇထမ်းၶႂၢမ်းႁူႉၸၵ်းၵၼ်ၼေႃႈ။ ပဵၼ်ၵူၼ်းၵေႃႉၼိုင်ႈၼႆႉၶႃႈ ဝႆးရုၼ်ႈၵေႃႉၼိုင်ႈၼၼ်ႉလႄႈ တီႈႁဵတ်းႁဵတ်းလဵၼ်ႈလဵၼ်ႈၼႆႉၼေႃႈ ၵူႈၵေႃႉၼေႃႈ ဢမ်ႇပေႃးသူၼ်ၸႂ်ဢီႈသင်ၼမ်ဝႆႉ ၶိတ်ႉဝႃႈ ဢူဝ်ႇၶေႇ ႁဝ်းမီးၶၢဝ်းယၢမ်းယူႇ ဢသၢၵ်ႈႁဝ်းတိုၵ်ႉလဵၵ်ႉယူႇ ပေႃးမီးပေႃးၵိၼ်ၵႂႃႇ ႁဝ်းၵေႃႈပေႃးၼႆႉၼေႃႈ။ ၸူင်ႈၼႆႉ မီးပဝ်ႉမၢႆ တိတ်းသီးရီး တူၺ်းလၶွၼ်း တင်းဝၼ်းတင်းၶိုၼ်း ထိုင်တီ 2 တီ 3 ပေႃးထိုင်မိူင်းလႅင်းၼႆႉၼႃႇဝႆႉ။ ယဝ်ႉၵေႃႈ ငိုၼ်းၵေႃႈ ဢမ်ႇပေႃးၸႂ်ႉပေႃးၸၢႆႇ ယူႇၵႂႃႇႁဵတ်းၼၼ်တႄႉ လိူၼ်ၸူၼ်လိူၼ်ၼႆႉၼေႃႈ ဝႃႈၼေႃႈ။ မႃးၼႂ်းလွင်ႈၶွင်ၵၢၼ်ႁဵတ်းၵၢၼ်ၵွၼ်ႇ ပဵၼ်ၵူၼ်းၵေႃႉၼိုင်ႈ တီႈဢမ်ႇပေႃးၶၢမ်ႇၵႂၢမ်းပိူၼ်ႈလႆႈဝႃႈ။ မိူၼ်ၸိူင်ႉၼင်ႇဝႃႈ ပိူၼ်ႈၵႂႃႇၺႃးပေႃႈလဵင်ႉမႄႈလဵင်ႉ တီႈပိူၼ်ႈလႃႇႁၢႆႉၼႄသင်ၼႄ ဝႃႈၸိူင်ႉၼႆ လႆႈပွၵ်ႈၼႄႉၼွၼ်းၼႆဝႃႈ။ တေႃးသယႂ်ႇဝႃႈ ထႅင်ႈၼႃႇ ၵေႃႈၼႃႇ ပဵၼ်ၵူၼ်းတီႈၶၢတ်ႇၶီႇလႃႈသိုဝ်ႈသိုဝ်ႈၼေႃႈ။ ဢမ်ႇၶၢမ်ႇပိူၼ်ႈလႆႈ ႁဵတ်းၵၢၼ်ၵႃႈလႂ်ၵေႃႈ 2-3 လိူၼ်ၼႆႉ ၼမ်ၼႃႇၼႆၼေႃႈ။ ၶၢႆႉၵႂႃႇၶၢႆႉမႃးၼႆၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈဢမ်ႇမၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇပႃးၼႆၶႃႈပီႈ။ ဢမ်ႇမေႃႁၵ်ႉၶိူဝ်းႁၢင်ႈၽႃၼႆႉ ဢၼ်ၼႆႉပီႈ ၶဝ်ၵေႃႈလႆႈယွၵ်ႇၼၼ်ႉလႄႈ ယၢမ်ႈပဵၼ်ၵူၼ်းတီႈသမၵ်ႉ ၵႃႈလႃႈပိူၼ်ႈဢမ်ႇႁပ်ႉ။ ပီႈၼွင်ႉၼႆႉ ဢၢႆႈၼွင်ႉၵႂႃႇသမၵ်ႉ ပိူၼ်ႈႁွင်ႉဝႃႈ ၵႂႃႇသမၵ်ႉႁဵတ်းၵၢၼ်ၸွမ်းတႆးၵေႃႉ သၢမ်ၵေႃႉ ပိူၼ်ႈႁပ်ႉတႆးၵေႃႉ တႄႉတူဝ်ၵဝ်ႇဢမ်ႇႁပ်ႉ။ မိူဝ်ႈလဵဝ်ၵႂႃႇ မိူဝ်ႈလဵဝ်ၵႂႃႇၵေႃႈ ၶဝ်ႁၢမ်ႈၼႃႇပီႈ ၶဝ်ဝႃႈ မႂ်းဢမ်ႇၵႂႃႇၵေႃႈလႆႈၼႆ ၶိုဝ်းၶဝ်လႆႈပႆႇႁူႉဝႆႉဝႃႈ မၼ်းပဵၼ်လၢၼ်ႉၵိပ်ႉသျွပ်ႉၼႆၼေႃႈ ဝႃႈၼေႃႈ လၢၼ်ႉတီႈပိူၼ်ႈၶၢႆ ဢီႈသင် တိၵ်းတွၵ်ႇတွၵ်ႇတႅၵ်ႇတႅၵ်ႇ ၶိုဝ်းၵူၼ်းၶၢႆမၼ်းတွင်ႈႁၢင်ႈလီ တွင်ႈမေႃႁၢင်ႈၶိူင်ႈႁၢင်ႈၽၢင် ယဝ်ႉၶဝ်သမ်ႉမေႃ တႄႉၵေႃႈ ၶႂ်ႈၵႂႃႇၸွမ်းပိူၼ်ႈ ႁူႉတီႈပွင်ႇၼၼ်ႉၼႃႇ တႄႉၵႂႃႇ ၽိူဝ်ႇၵႂႃႇသမၵ်ႉဢဝ်ၶဝ်ၼႆႉၼႃႇ ပိူၼ်ႈဢဝ် ၶဝ်ၵေႃႈလႆႈဝႃႈ တႄႉၵေႃႈၼႆႉ ပိူၼ်ႈဢဝ်မူတ်းၼႆၼေႃႈ။ ၶိုဝ်းၵႂႃႇၾဵဝ်းရလပ်း 100 ႁႆႈၼင်ႈႁႆႈ ၶၢင်ႈၼမ်ႉပိงမႃး ၶိုၼ်းၵႂႃႇမေႃၼႆၼေႃႈ တႃႇႁႃယၢႆႉမႃးယူႇၼႂ်းတူဝ်မိူင်းၵဵင်းမႆႇ လႆႈၼင်ႈႁႆႈတႄႉၵေႃႈ တေႃႇထိုင် 5 မူင်း ၵေႃႈ ၼၼ်ႉၵေႃႈပဵၼ်ၸုတ်ႇတဵပ်းၼိုင်ႈ တီႈလုၵ်ႉ ႁဵတ်းႁႂ်ႈႁဝ်းလုၵ်ႉၶိုၼ်ႈမႃး ၽိုၵ်းႁၢင်ႈၶိူင်ႈႁၢင်ႈၽၢင် ၼႆၵေႃႈ ႁုပ်ႈတီႈမိူဝ်ႈၵူႈပွၵ်ႈဢႃႈ ပီႈမူတ်း ၼႃႇ။ ဢူဝ်ႈ မိူၼ် ပီႈထႅင်ႈၶွင်ၼႃႇ ပီႈထႅင်ႈၶွင် ႁပ်ႉၸၢင်ႈၵႂႃႇႁဵတ်းသမၵ်ႉမႄႈဝၢၼ်ႈ လၢႆးဝၼ်း 180 ၵႂႃႇၵိၼ်ၶဝ်ႈၼႂ်းႁွင်ႈၼမ်ႉႁွင်ႈသူမ်ႈၼႆႉ ၼၼ်ႉ မႂ်းသႂ်ႇလၢႆးဢႃႈ မႂ်းသႂ်ႇလၢႆးၼေႃႈ။ တႄႉၼႆႉ တႄႉၼႆႉ တႄႉ ဢၼ်ၼၼ်ႉၵေႃႈ လွင်ႈတႄႉၼႆႉၼေႃႈ ပဵၼ်ၸုတ်ႇၸဵပ်းၼႆႉၼႃႇ ၼၼ်ႉၵေႃႈ ၶိုဝ်း ဢေႃႈ မႄႈဝၢၼ်ႈၼႃႇၼေႃႈ ၶဝ်ႈ 8 ဢွၵ်ႇ 5 ယဝ်ႉ မၼ်းပဵၼ်ၵၢၼ်တီႈၼၵ်းဢႃႈ ပီႈ ႁိုဝ်ဝႃႈ ႁိုဝ် တီႈၼၼ်ႈၼႃႇ တီႈႁဵတ်းဝႆႉၼၼ်ႉ ၶဝ်ႈယၢမ်းလိုဝ်ႈ ၶဝ်ႈသမ်ႉတေမီးတဵင်ႈတေႃႇထိုင်ဝၢႆးမူင်းၵူၺ်း ၵေႃႈတေလူင်းမႃးၵိၼ်တၢင်းတႂ်ႈၼႃႇ ႁဵတ်းယူႇၸၼ်ႉသၢမ်ၼေႃႈ ၼၼ်ႉၵေႃႈတေဢွၵ်ႇၵႂႃႇၵိၼ်တၢင်းၼွၵ်ႈ မၼ်းတေဢမ်ႇလႆႈလိုဝ်ႈၼမ်။ ၸိူင်ႉၼင်ႇဝႃႈ ပဵၼ်ၵူၼ်းတီႈဢမ်ႇဢဵၼ်ႁႅင်းဢေႃႈၼေႃႈ ၶႂ်ႈလိုဝ်ႈႁိုဝ် ၼင်ႈၵိၼ် တတ်းသိၼ်ၸႂ်ၼင်ႈၵိၼ်ၼႂ်းႁွင်ႈမႄႈဝၢၼ်ႈ တီႈပိူၼ်ႈမီးပၼ်ၼႂ်းႁွင်ႈၼမ်ႉၼႆႉၼေႃႈ ႁွင်ႈၵဵပ်းဢုပၵွၼ်ႇဢႃႈ ပီႈ ၵိၼ်ၶဝ်ႈယူႇ မႃးပွၵ်ႈပိူၼ်ႈ မႃးၵူတ်းသၵ်းၶူၵ်ႉ ဢူၺ်း ผมนี่ไม่ค่อยลาดเลยอะ ပဵၼ်ၸုတ်ႇၸဵပ်းယဝ်ႉ ၽၵ်းၵေႃႈဢမ်ႇဝၢၼ်ဝႃႈၼႃႇ ပီႈ သမႆၼၼ်ႉၼေႃႈ သိုဝ်ႉၵိၼ်ၶဝ်ႈတီႈမၼ်းပဵၼ်ၶဝ်ႈၶႅင်ၶႅင် တီႈပဵၼ်ၵွၼ်ႈသွင်ၵွၼ်ႈၼၼ်ႉၼႃႇ ယဝ်ႉၵေႃႈ ၽတ်းၵၽဝ်းၼိုင်ႈထူင်ၼႆႉ ၵိၼ်ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈၼႆၼေႃႈ။ ဢူဝ်းႁူဝ်း ၼၼ်ႉၼႃႇ ၼၼ်ႉၵေႃႈပဵၼ်လွင်ႈလၢဝ်းၶွင်ပိူၼ်ႈ တႄႇဝႃႈ ၸုတ်ႇၽလိၵ်ႉလူၺ်ႈ ၸုတ်ႇၽလိၵ်ႉတီႈမႂ်းတတ်းသိၼ်ၸႂ်ႁဵတ်းဢွၼ်ႊလၢႆႊ 100% ၼႃႇ။ ၵေႃႈၼၼ်ႉလႄႈ ၶႂ်ႈလွတ်ႈၼႆၼေႃႈ ၶႂ်ႈမီးၸၢတ်ႈပၢၼ်တီႈလီၶိုၼ်ႈ ယဝ်ႉၵေႃႈ ၵူၼ်းတီႈႁဝ်းႁၵ်ႉၼႆၼေႃႈ ဢၼ်ၼႆႉတေပဵၼ်ထႅင်ႈၼိုင်ႈၶေႃႈမိူၼ်ၵၼ်။ ပူႇၼွင်ႉဢႃႈ ပီႈ မီးပဝ်ႉမၢႆ မိူဝ်ႈႁဝ်းတေမႃးမိူင်းထႆးၼႆၼေႃႈ ယၢမ်ႈဢုပ်ႇၵၼ်ဝႃႈ ၶႂ်ႈသႂ်ႇၶဵဝ်ႈပွမ်ၼႆဝႃႈ။ မႃးထိုင်မိူင်းထႆး ဢမ်ႇမီးၽႂ်မီးပၺ်ႇၺႃႇသႂ်ႇပၼ်ၼႆၼေႃႈ ၽႂ်ၵေႃႈလူဝ်ႇ ႁပ်ႉၽိတ်ႉၶျွပ်ႈ ၸီးဝိတ်ႉၶွင်ၽႂ်ၶွင်မၼ်း ၼွင်ႉၵေႃႈ လွႆးလွႆး ၶိုဝ်းထၢင်ႇဝႃႈ ဢူဝ်ႈ ၼႃႈႁဝ်း ၽႂ်ၵေႃႈတိုၵ်ႉမီးၵၼ်ၼေႃႈၼႆၼေႃႈ ဢမ်ႇသူၼ်ၸႂ် ၵူၼ်းၵေႃႉၼၼ်ႉၼႃႇ တၢႆပႅတ်ႈၼႆၼေႃႈ ပူႇၼွင်ႉၼႆႉ တၢႆယဝ်ႉ။ မၼ်းပဵၼ်ၸုတ်ႇတီႈမႃးဝူၼ်ႉၼေႃႈ ႁဵတ်းသင်ၼႆ ႁဝ်းတွင်ႈမႃးလဵၼ်ႈၼူၼ်ႉႁဵတ်းၼႆ တိၵ်းတိၵ်းၼႆႉ ပီႈ ႁဵတ်းသင် ၸၢတ်ႈပၢၼ်ႁဝ်း မၼ်းတိုၵ်ႉၵၼ်ၼႃႇ ႁႂ်ႈၵႄႈႁႃႉၼႆၼေႃႈ ပွၵ်ႈၵပ်းငိုၼ်း ဢမ်ႇပေႃးၸႂ်ႉပေႃးၸၢႆႇၼၼ်ႉၼႃႇ ၵေႃႈ လုၵ်ႈၶႂ်ႈၵိၼ်သင်ၵေႃႈ ဢမ်ႇလႆႈၵိၼ်ၼႆၼေႃႈ။ မီးထႅင်ႈၶေႃႈၼိုင်ႈ တီႈၼွင်ႉယၢမ်ႈႁဵတ်းပီႈ ဢီႈသင်ဢႃႈ ၶၢႆၶွင်တီႈၵၢတ်ႇ ဝႃႈၼၼ်ၼႃႇ။ ၶၢႆၶွင်ၵၢတ်ႇၼႃႇ ၶၢႆၶွင်ၵၢတ်ႇၼႃႇ။ လႄႈၵေႃႈ လုၵ်ႈတွင်ႉလႆႈၶဝ်ႈၼႆႁိုဝ်။ ၼႃႇ ထႄးသဵတ်ႉဢၼ်ၼႆႉ ဢၼ်ၼၼ်ႉတေပဵၼ် ငိုၼ်းမီးယူႇမွၵ်ႈ 3-4,000 ၼႆႉ ပီႈ တတ်းသိၼ်ၸႂ်သင်ႇၶွင်တီႈမိူင်းၶႄႇမႃးၶၢႆ ပဵၼ်သိူဝ်ႈၽႃႈ။ ၼႄႈၼွၼ်း ငိုၼ်းႁဝ်းဢမ်ႇၼမ် ႁဝ်းၶႂ်ႈလႆႈၶွင်လီၼေႃႈ လႆႈမႃးၶွင်ဢမ်ႇလီ ပဵၼ်ၶွင်တီႈဢမ်ႇတၢမ်းပူၵ်း ၵႂႃႇၼင်ႈၶၢႆၵႂႃႇၼၼ်ႉ ငိုၼ်းၵေႃႈဢမ်ႇမီး တီႈတေသိုဝ်ႉတူဝ်ႉသိုဝ်ႉၾႆး ဢမ်ႇမီးသိူဝ်ႇၸွမ်းလီၼႆႉ ပီႈ။ လုၵ်ႈဢွၼ်ႇၵႂႃႇၸွမ်းၼႆၼေႃႈ ႁင်းၶၢႆဢမ်ႇလႆႈၼႆၶႃႈ ငိုၼ်းဢမ်ႇမီးမႃး လုၵ်ႈဢွၼ်ႇၶႂ်ႈၵိၼ်တၢင်းၵိၼ်ၼႂ်းၵၢတ်ႇ ဢမ်ႇမီးငိုၼ်းသိုဝ်ႉပၼ်ၼႆၼႃႇ သူမီးငိုၼ်းယူႇပရမၢၼ်း 50 ၼႆႉ လႆႈသိုဝ်ႉပၼ်မႃး မႃးၽတ်းၵေႃႉၵွင်ႇႁဵတ်းၼႆယဝ်ႉ။ ၸုတ်ႇၼၼ်ႉလႄႈ ၵေႃႈလႄႈတတ်းသိၼ်ၸႂ်ဝႃႈ ဢူၺ်း တွင်ႈႁႃတၢင်းလွတ်ႈဢဝ် မၼ်းဢမ်ႇလႆႈဢဝ်ၼႆၼေႃႈ။ ၵႂႃႇ လွႆးလွႆးၼႆႉ ၵေႃႈမႃးလၢႆႈတူၺ်း ထူဝ်းရသပ်းၺႃး ဢွၼ်ႊလၢႆႊၼႆႉၵေႃႈ ႁႂ်ႈၸၢမ်းႁဵတ်းတူၺ်း ပဵၼ်တႄႉပဵၼ်ဝႃႈၼႆၼေႃႈ။ ၵေႃႈ လူမ်ႉထႅင်ႈမိူၼ်ၵၼ်ပီႈ ဢမ်ႇၸႂ်ႈဝႃႈလႆႈၵမ်းလဵဝ် ၼႂ်းဢွၼ်ႊလၢႆႊၵေႃႈၼေႃႈ မႃးပႅပ်ႇ ဢမ်ႇမီးတၢင်းႁူႉ ဢမ်ႇမီးတၢင်းႁူႉ ဢမ်ႇမီးမႄႈထိမ်းလီလီၼႆၼေႃႈ သမႆၼၼ်ႉၼႃႇ ၵေႃႈတၼ်းလူမ်ႉလၢႆဢၼ်ၼႃႇပီႈၼႃႇ လၢႆပရႅၼ်ႉၼႆၼေႃႈ ၶၢႆမႃးပဵၼ် 100 ပရႅၼ်ႉၼႆလႄႈ လွင်ႈၽိတ်းလွင်ႈထုၵ်ႇၼမ်မိူၼ်ၵၼ် ၵူႈၵေႃႉ ၵႂႃႇတီႈတေမႃးထိုင်ၼႆႉ။ ၼၼ်ႉလႄႈၶႃႈ လွင်ႈၶွင်ၵၢၼ် လွင်ႈၶွင်ဝႆႉဢႃႈ လိူၵ်ႈမႄႈထိမ်း ႁိုဝ်ဝႃႈ ဢၼ်ၼႆႉမီးၽွၼ်း တွင်ႈမီးၽွၼ်းလွင်ႈၵၢၼ်ႁဵတ်းဢွၼ်ႊလၢႆႊၼေႃႈ။ ဢူဝ်ႈ မီးပီႈ မီးပႅပ်ႇ 100% လႄႈၼႆၼေႃႈ။ ပေႃးၵႂႃႇၺႃးမႄႈထိမ်းတီႈၼွင်ႉယၢမ်ႈၺႃးတၢင်ႇဢၼ်ၼႆၼႃႇ ပိုတ်ႇပိၼ်ႇမႃးပုပ်ႉ ပိူၼ်ႈၶၢႆဢဝ်ၼႃႇပီႈ ၶိုဝ်းပိူၼ်ႈထေးၶွင်မိူၼ်ႁဝ်းဢႃႈ။ ႁဝ်းတွင်ႈမႃးႁႃဝိထီႇၶၢႆၵေႃႉလဵဝ်ၵေႃႈမီး ပႅပ်ႇတၵ်ႉမိူဝ်ႈၼႆႉ တွပ်ႇမိူဝ်ႈၶိုၼ်းၵေႃႈမီးၼႆႉ မၼ်းတေႁဵတ်းႁႂ်ႈႁဝ်းမူတ်းၵမ်လင်းၸႂ်လႆႈဝႆး ၼႂ်းၸူင်ႈလိူမ်ႈတူၼ်ႈ ၶိုဝ်းၵမ်လင်းၸႂ်ၸၢၵ်ႇမႄႈထိမ်းတေသမ်ၶၼ်း။ ပေႃးၸိူင်ႉၼၼ် လိူၵ်ႈမႄႈထိမ်းႁႂ်ႈလီ တီႈႁဝ်းၵျိူၵ်ႈ ယဝ်ႉၵေႃႈ ယႃႇပေၵူဝ်ၼႂ်းၵၢၼ်လၢတ်ႈတေႃႇၼႆၼေႃႈ။ ႁဝ်းတွင်ႈထၢမ်ႁႂ်ႈၼမ်တီႈသုတ်း ယဝ်ႉၵေႃႈ ၶႅၼ်ႇႁႂ်ႈဝႆးတီႈသုတ်း။ ပေႃးႁၵ်ႉမႄႈထိမ်းလႄႈ ႁဝ်းၵဵင်ႇၸႂ်မႄႈထိမ်းလႄႈ ဢမ်ႇၸႂ်ႈဝႃႈ ဢမ်ႇၶႅၼ်ႇယဝ်ႉ ဢမ်ႇထၢမ်ယဝ်ႉ ဢမ်ႇမေႃ ဢမ်ႇၶႅၼ်ႇၼႃႇဝႆႉ။ တွင်ႈၼႅတ်ႈၶႅၼ်ႇ ယဝ်ႉၵေႃႈ ၼႅတ်ႈသမ်ရဵတ်ႇႁႂ်ႈဝႆးၼၼ်ႉလႄႈ ၶဝ်ၵေႃႈတေသပၢႆးၼေႃႈ။ ၶဝ်ၵေႃႈတေလႆႈ ဢၼ်ၼၼ်ႉပႃး။ ဢၼ်ၼၼ်ႉၶႃႈ။ ၶႂ်ႈၶေႃႈၼိုင်ႈ ဢဝ် ပေႃးႁဵတ်းၵႂႃႇ ပေႃးမႃးၵၢၼ်ၼႆႉၶႃႈ ပေႃးႁဵတ်းၵႂႃႇ ႁိုင်ႁိုင်ဢႃႈ မွၵ်ႈ 2-3 လိူၼ် လိူၼ် 2 လိူၼ် မၼ်းတွင်ႈၶၢၼ်ႉၶႃႈ မၼ်းတွင်ႈၶၢၼ်ႉ မၼ်းတွင်ႈၶၢၼ်ႉ တေထေႃႉ လႄႈ ဢၢႆႈၼွင်ႉ မီးလၢႆးၵၢၼ် လွၵ်းလၢႆးမၼ်းၸတ်းၵၢၼ်ၼႆႉႁိုဝ်။ ၼွင်ႉဝႃႈ တေပဵၼ်တၢင်းယုမ်ႇယမ်ၼႂ်းဢွၼ်ႊလၢႆႊၼႆႉၼေႃႈ။ ယဝ်ႉၵေႃႈ လွင်ႈၶႂၢမ်းၵူဝ်ၼႆႉၶႃႈ တေၵူဝ်ဢီႈသင် ဢဝ်မႃးၶူႇတူဝ်ၸဝ်ႈၵဝ်ႇ ၵူဝ်လႆႈၵႂႃႇႁဵတ်းၵၢၼ်ၶိုၼ်းၼႄႇ ၵူဝ်ဝႃႈ ဝၼ်းၼိုင်ႈမႃး ဢမ်ႇယူႇလီယဝ်ႉ ဢမ်ႇမီးငိုၼ်းယႃတူဝ်ၸဝ်ႈၵဝ်ႇလႆႈလီ ၵူဝ် လၢတ်ႈသိုဝ်ႈသိုဝ်ႈ ၵူဝ်လႆႈၵႂႃႇႁူင်းယႃတီႈပိူၼ်ႈလႃႇၼႆႉၼေႃႈ ယၢမ်ႈၺႃးမႃးပီႈ။ လႄႈ ပီႈၵေႃႈလႆႈၶၢဝ်ႇဝႃႈ မီးဝၼ်းၼိုင်ႈ တီႈဢၢႆႈၼွင်ႉသၼ်း ၼွင်ႉၵၼ်ႇၼႆႉႁႃႉ ၶဝ်ႈႁူင်းယႃ ၼွင်ႉ တီ 2 ၼွင်ႉသၼ်းၼႃႇ ၶဝ်ႈႁူင်းယႃတွၼ်ႈတီ 2 ၼႆႉၼေႃႈ။ လင်ၸၢၵ်ႇတီႈမႃးႁဵတ်းဢွၼ်ႊလၢႆႊလႅဝ်ႉၼႆႉ သႃမၢတ်ႈပႃးၵႂႃႇႁူင်းယႃတီႈပိူၼ်ႈယႃပၼ်ၼႂ်း 5 ၼႃးထီးယဝ်ႉၵေႃႈ တီႈႁဝ်းလႆႈၸၢႆႇငိုၼ်းၼမ်ၼေႃႈ မၼ်းၵေႃႈသဵင်ႈၼမ်ၼႄႈၼွၼ်း မီးႁႅင်းငိုၼ်းၸၢႆႇယူႇတီႈလဵဝ်။ မႅၼ်ႈ။ ၵူႈၵေႃႉ ၶႂၢမ်းတႅၵ်ႇတၢင်ႇၶွင်မၼ်းၶိုဝ်း ၵႂႃႇထိုင်ဢဝ်လူင်းၸိုဝ်ႈ ဢမ်ႇတၼ်းထိုင် 5 ၼႃးထီး ပိူၼ်ႈယႃလႆႈၵမ်းလဵဝ် ယဝ်ႉၵေႃႈ ဢမ်ႇၵိူၼ်း 2 ၸူဝ်ႈမူင်း လူႁဝ်းလီၶိုၼ်ႈမႃးႁိူၼ်းလႆႈဢႃႈ။ မိူဝ်ႈၵူႈပွၵ်ႈၼႆႉၼႃႇပီႈ ၵႂႃႇၼွၼ်းပႂ်ႉၵႂႃႇ တေလႆႈယႃလႆႈပဵၼ်ၶိုင်ႈဝၼ်း။ ယဝ်ႉၵေႃႈ ဢူၺ်း ပိူၼ်ႈလႃႇ ပိူၼ်ႈဝႃႈ ပေႃးလုၵ်ႈႁဝ်းႁႆႈၵေႃႈ ပိူၼ်ႈငေႃး ပိူၼ်ႈငုတ်ႇငိတ်ႇသႂ်ႇၼႆၼေႃႈ။ ယၢမ်ႈၺႃးမေႃလႃႇၼႃႇပီႈၼႃႇ။ လုၵ်ႈႁၵ်ႉၵႂႃႇ ၵႂႃႇႁႃမေႃပီႈ။ ၽႂ်တေၵႂႃႇႁူႉလႆႈလူၺ်ႈ တေႁႃမိူဝ်ႈလႂ်ၼေႃႈ။ ၺႃးလႃႇၼၼ်ႉလႄႈ ၶႂ်ႈၵႂႃႇၼႂ်းၸုတ်ႇၼၼ်ႉၼႆၼေႃႈ။ ပေႃးၸိူင်ႉၼၼ် လွင်ႈၶွင်ၶႂၢမ်းထေႃႉၼႆႉ ၼွင်ႉတေၵႆႉဢဝ်ၶႂၢမ်းၵူဝ်ၼႆႉ မႃးၶူႇတူဝ်ၵဝ်ႇမၢၵ်ႈၵႂႃႇဝႃႈ ၶႂ်ႈၵႂႃႇၸႂ်ႉၸၢတ်ႈပၢၼ်ၸိူင်ႉၼၼ်ၼေႃႈၶႃႈ။ ပေႃးဢမ်ႇသူႈ တီႈလဵဝ်ၵေႃႈ ၶိုဝ်းတွင်ႈသူႈတႃႇၶႂၢမ်းယူႇလွတ်ႈယူႇလီ တွင်ႈၵႂႃႇႁဵတ်းၵၢၼ်ၶိုၼ်းယူႇလီၼႆၼေႃႈ။ မိူဝ်ႈလႂ်တီႈထေႃႉၼႃႇ တႄႉတႄႉ ပႅပ်ႇဝၢႆးၵေႃႈ ၶိုဝ်းတေပၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇ ၽၵ်းၼိုင်ႈၶိုၼ်း ၵႂႃႇႁဵတ်းဢီႈသင်တီႈၵျိူၵ်ႈ တႄႇမိူင်းလႅင်းမႃး တွင်ႈၶိုၼ်းမႃးႁဵတ်းၼႃႈတီႈတူဝ်ၸဝ်ႈၵဝ်ႇၼႆၼေႃႈ တိုၼ်းဢမ်ႇထွႆၼႆၶႃႈ။ ၼၼ်ႉၶႃႈ ၶႅပ်းလပ်ႉၶွင်ပိူၼ်ႈ။ ၶေႃႈတေႃႇပႆၵၼ်ၶႃႈ ပီႈၼွင်ႉ။ ပေႃးၶႂ်ႈႁဵတ်းဢွၼ်ႊလၢႆႊ ပေႃးၶႂ်ႈဢွင်ႇမၢၼ် ၸိူင်ႉႁိုဝ်ၼွင်ႉၼမ်ႉၶဝ်ၼႆႉ ႁဝ်းတွင်ႈလိူၵ်ႈၸိူင်ႉႁိုဝ် ႁဝ်းတွင်ႈတူၺ်းၸိူင်ႉႁိုဝ် ႁဝ်းတွင်ႈၸိူင်ႉႁိုဝ် ႁႂ်ႈၼွင်ႉလၢတ်ႈၼႄဢိတ်းလူး။ ၼိုင်ႈၵေႃႈ ၶိုဝ်းတွင်ႈမီးပဝ်ႉမၢႆတီႈၶျၢတ်ႈၼႆၼေႃႈ ဝႃႈၶႂ်ႈလႆႈၸၢတ်ႈပၢၼ်ၸိူင်ႉႁိုဝ်။ ၵွၼ်ႇပႆႇဢိမ်ႇမိူဝ်ႇၸၢတ်ႈပၢၼ်တီႈပဵၼ်ယူႇၼၼ်ႉလႄႈ လၢတ်ႈသိုဝ်ႈသိုဝ်ႈၵေႃႈ ၶိုဝ်း ပဝ်ႉမၢႆတီႈၶျၢတ်ႈ ၶႂ်ႈလႆႈဢီႈသင် ၶႂ်ႈမီးဢီႈသင် ၶႂ်ႈလႆႈသင် ၸၢၵ်ႇတီႈႁဝ်းမႃးႁဵတ်းၼႆၼေႃႈ တွင်ႈၶျၢတ်ႈၵႂႃႇ သၢမ်မိတိ ႁူၵ်းမိတိလႄႈၼေႃႈ။ လပ်းတႃၵေႃႈ ၶိုဝ်းတွင်ႈႁၼ်ဝႃႈ ၶႂ်ႈလႆႈၸၢတ်ႈပၢၼ်ၸိူင်ႉႁိုဝ်ၼၼ်ႉလႄႈ။ ဢူဝ်ႇၶေႇ။ သူၼ်ႇၶေႃႈထီႉသွင်ၼႆႉၶႃႈ ႁႃသိၼ်ၶႃႉတီႈတူဝ်ၸဝ်ႈၵဝ်ႇၵျိူၵ်ႈ ၶုၼ်ႇၽၢပ်ႈတွင်ႈလီၼႆႉၼႃႇ ၵိၼ်ၸႂ်ႉဢဝ်တွင်ႈႁၼ်ၽွၼ်း ႁဝ်းတွင်ႈႁၵ်ႉ ႁဝ်းတေဢမ်ႇမႃးၼႂ်းရုပ်ႈပႅပ်ႇတီႈပႅတ်ႉၵိၼ်ပိူၼ်ႈ မႃးၵျေႃႉၶၢႆပၼ်ပိူၼ်ႈၼႆၼေႃႈ ဢိၼ်ၼႂ်းသိၼ်ၶႃႉၼႆႉၶႃႈ။ ၶေႃႈထီႉသၢမ်ၼႆႉၼေႃႈ သိၼ်ၶႃႉတူဝ်ၼၼ်ႉ ပေႃးရိသတ်းၼႆႉၶႃႈ လီယဝ်ႉ ပေႃးရိသတ်းဢမ်ႇမီးၵၢၼ်သပ်ႉပွတ်ႉ ၵေႃႈတေႁဵတ်းႁႂ်ႈႁဝ်းၵႂႃႇလႆႈထိုင် မိူၼ်ၶွင်ၼွင်ႉၶဝ်တီႈႁဵတ်းၼႆႉၼေႃႈ ပေႃးရိသတ်းပႅၼ်ႇတႃႇရႃႇၼႆႉ တေမီးတၢင်းႁူႉပၼ်ၼမ်ၼႆႉၶႃႈ ႁဝ်းသႃမၢတ်ႈမႃးႁဵၼ်း ၶွင်လီ တၢင်းႁူႉမီးပၼ်ၼႆႉၼေႃႈ။ ၶေႃႈထီႉသီႇ တူဝ်ႁဝ်းၼႆႉၶႃႈ ႁၵ်ႉၵၢၼ်ႁဵၼ်းႁူႉလႄႈ သမၢမ်ႇသမႂ် ႁဵတ်းလႆႈပႅပ်ႇတေႃႇၼိူင်ႈ ႁဵတ်းလႆႈတိၵ်းတိၵ်းၶႃႈ တၢင်းတႆးႁဝ်းၼေႃႈ။ ထူတ်ႉၼႃႇ ၵူႈၵေႃႉၵေႃႈ လၢတ်ႈၸႂ်ဢမ်ႇပီႇၼႆၵေႃႈၼၼ်ႉၼႃႇ။ ၼၼ်ႉလႄႈ ႁဝ်းတေ ၵမ်ႈပႃႈၼမ်တေႁဵၼ်းပဵၼ်ၵႂၢမ်းထႆးၼေႃႈ ဢဝ်မႃးပိၼ်ႇပဵၼ်ၵႂၢမ်းတႆးပႅပ်ႇသိုဝ်ႈသိုဝ်ႈၵေႃႈ မၼ်းတေဢိတ်းၼိုင်ႈ ၼၼ်ႉလႄႈ ၵေႃႈႁဵတ်းႁႂ်ႈလႆႈႁိုင်ၼႆၼေႃႈ ၵူၺ်းၼေႃႈ ပၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇ 3 ထိုင် 6 လိူၼ်ၼႆၶႃႈ။ ပၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇ ႁႂ်ႈၼမ်တီႈသုတ်း ထဝ်ႈတီႈႁဝ်းဝႆ။ ပေႃးၶႂ်ႈႁဵတ်းဢွၼ်ႊလၢႆႊၼႆႉ ဢမ်ႇၵေႃႈဝႃႈ ဢဝ် သဵင်ႈငိုၼ်းၼမ်ၼႃႇယဝ်ႉၼႆဝႃႈ ၸၢင်ႈငိုၼ်းပဵၼ်မိုၼ်ႇပဵၼ်သႅၼ်ယဝ်ႉၼႆဝႃႈ ပဵၼ်ၼၼ်ၼႆ ၼွင်ႉထိုင်ယူႇမႃးဝႃႈတႄႉ။ ၼွင်ႉတေၸႂ်ႉႁဵတ်းၼႆၼေႃႈ လိူမ်ႈတူၼ်ႈတီႈ 3,000 ပၢႆၼေႃႈ ဝႃႈၼေႃႈ 3,000 ပၢႆၶွင်တႄႉ ပႃးၵႃႈသူင်ႇၵႃႈႁၢင်ႈမၼ်းၼေႃႈ ဝႃႈၼႃႇ ဝႃႈၼႃႇ ယူႇတီႈၸႂ်ၼႆၶႃႈ။ ပေႃးၸႂ်ႁဝ်းႁၵ်ႉၵၢၼ်ႁဵၼ်းႁူႉလႄႈ ႁဝ်းပၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇ ၸိူင်ႉၼင်ႇဝႃႈ ၵူၼ်းၵမ်ႈပႃႈၼမ်ၵေႃႈ တေလၵ်ႉလွမ်မူတ်းၼႃႇ တွင်ႈလူင်းငိုၼ်းၼမ်ၵမ်းလဵဝ်ၵွၼ်ႇ တေလႆႈၼမ်ႉမႅတ်ႈၼမ်ၼႆႉ ဢၼ်ၼႆႉလႄႈ ၶေႃႈၽိတ်း။ ၶိုဝ်းႁဝ်းတွင်ႈလူင်းႁႂ်ႈဢေႇ ယဝ်ႉဢဝ်ႁႂ်ႈၶႅၼ်ႇ ယဝ်ႉၵွၼ်ႇ ၶွႆႈၶွႆႈၽိူမ်ႉလႆႈၼႆၼေႃႈ ဝႃႈၼေႃႈ ၼႂ်းၵၢၼ်သတွၵ်ႉၶွင် လူင်းၶွင် ဝႃႈၸိူင်ႉၼႆ။ ၼႆႉၵေႃႈ လိူမ်ႈၸၢၵ်ႇ 2,900 3,700 သူႇတေႃႈလဵဝ်ၼႆႉၼႆၼေႃႈ လၢၼ်ႉပၢႆၶႃႈ ၼႂ်းၵၢၼ် ဝၢဝ်း ဢူဝ်ႈ พระเจ้าจอร์จ လၵ်းထၢၼ်ဢႃႈ။ ဢေႃႈၶႃႈ ၼၼ်ႉလႄႈ ပၼ်ၽၢႆႇၼႂ်းပီပၢႆၼေႃႈ ပီႈၼေႃႈ။ ပေႃးၸိူင်ႉၼၼ်ၵေႃႈ ၼၼ်ႉလႄႈ ၽႂ်တီႈၶႂ်ႈၸၢမ်းမႃးႁဵတ်းၸွမ်းၵၼ် ၶႂ်ႈမႃးယူႇၸွမ်းၵၼ်ၵေႃႈ သႃမၢတ်ႈ လိင်ႉတႂ်ႈၼႆႉၼေႃႈ ပီႈမူတ်းၼေႃႈ။ ယင်းၾၢၵ်ႇဢိတ်းၼိုင်ႈ လိင်ႉတႂ်ႈၼႆႉၶႃႈ ၽႂ်သူၼ်ၸႂ်ၶႃႈၼေႃႈ။ လႆႈဢဝ်လိင်ႉဢၼ်ၼွင်ႉပိူၼ်ႈၾၢၵ်ႇဝႆႉတႂ်ႈၼႆႉၼေႃႈ။ တီႈလႂ်ၵေႃႈ ၸိုဝ်ႈၾဵတ်ႉပုၵ်ႉၵေႃႈ သႂ်ႇဝႆႉတႂ်ႈၼႆႉၶႃႈ။ ၶႃႈ မႃးယူႇၸွမ်းၵၼ်လႆႈၼႆၼေႃႈ ၽွမ်ႉပၼ်ၶႃႈ။ မႃးထိုင်ၶေႃႈၵမ်းလိုၼ်းသုတ်းၼႆႉၶႃႈၼေႃႈ။ ႁဝ်းလႆႈထၢမ်ၼႆႉ ပဵၼ်ၸၢႆးပွၼ်းၼႆႉၶႃႈၼေႃႈ ပဵၼ်သႃမီးၶွင်ၼွင်ႉၼမ်ႉၼႆႉၼေႃႈ။ ပိူၼ်ႈ ၶိုဝ်းဝႃႈ ၶူႈၼႆႉ ပိူၼ်ႈသူႈၵၼ်မႃး ပႅပ်ႇတင်ႈတႄႇမီးဢႃႈ ပီႈၼွင်ႉ။ ႁဝ်းမႃးထွမ်ႇၶႂၢမ်းၼႂ်းၸႂ် ၵူၼ်းၸၢႆးၵေႃႉၼိုင်ႈဢႃႈ တီႈလႆႈမေးပႅပ်ႇဝႃႈ ၶၼၢတ်ႇၼႆႉ ပဵၼ်ၶႂ်ႈၶူၼ်လုၵ်ႉၵၼ်ၼေႃႈ။ လၢတ်ႈၼႄၼႆႉ ၶႂၢမ်းၽူမ်ႇၸႂ်။ ၽူမ်ႇၸႂ်ၸိူင်ႉႁိုဝ်ၼႆၶႃႈ။ လၢႆလၢႆၵေႃႉၶႃႈၼေႃႈ တီႈဝႃႈမီးၾႅၼ်းႁဵတ်းၵၢၼ်ဢွၼ်ႊလၢႆႊ ယဝ်ႉၵေႃႈ ဢမ်ႇႁၼ်ထိုင်ၸွမ်းၼႆ ႁဝ်းတွင်ႈတူၺ်းၵွၼ်ႇဝႃႈ ပိူၼ်ႈမႃးႁဵတ်းၵၢၼ်ႁႃႉ ႁိုဝ်ဝႃႈ မႃးလဵၼ်ႈ မႃးႁႃၽူႈၸၢႆးၼႆ မၢင်ၵေႃႉၶဝ်ၸႃႉမီးၶႂၢမ်းၶိတ်ႉ မၼ်းၵေႃႈမီးသွင်ငႄႈသွင်ငၢမ်းၼႃႇၼေႃႈ။ မၢင်ၵေႃႉၵေႃႈ ဢၢတ်ႇၸႃႉႁဵတ်းတႄႉၼႆ ႁဝ်းတွင်ႈတူၺ်းၵွၼ်ႇၼေႃႈ ဝႃႈပိူၼ်ႈ တီႈၶဝ်ႁဵတ်းၼၼ်ႉ မၼ်းမႃးႁဵတ်းၵၢၼ်တႃႇပၢႆးမၢၵ်ႈမီး တႃႇၶွပ်ႈၶူဝ်းႁဝ်းႁႃႉ ႁႂ်ႈႁဝ်းၶိုၼ်ႈယႂ်ႇႁႃႉ မၼ်းၵေႃႈတေမႃးႁႃၵိၵ်း ႁႃၽူႈၸၢႆး ႁႃလဵၼ်ႈၸိူင်ႉၼႆၼေႃႈ။ ယၢင်ႇပရမၢၼ်းၼၼ်ႉၼႃႇၶႃႈၼေႃႈ။ ၶႂၢမ်းၽူမ်ႇၸႂ် သုတ်းပရထပ်းၸႂ်တီႈသုတ်းဢႃႈ။ ပရထပ်းၸႂ်ၵေႃႈ ၸၢၵ်ႇတီႈၶဝ်ႁဵတ်းၵၢၼ်ယၢင်ႇလႆႈၼႆၼေႃႈ မိူဝ်ႈလဵဝ်ၵေႃႈ ၶဝ်ၵေႃႈသႃမၢတ်ႈႁဵတ်းလႆႈၼႆၶႃႈၼေႃႈ။ ၽူမ်ႇၸႂ်မႂ်း ၽူႈယိင်း ၵပ်း ၼၼ်ႉၵူႈ ၽူမ်ႇၸႂ်မႂ်းၵပ်း ၽရယႃးၵေႃႉၼႆႉ ႁိုဝ်ဝႃႈ မေးၵေႃႉၼႆႉ။ ၼႄႈၼွၼ်းၼႃႇ သုတ်းသုတ်းဢႃႈ။ ဢူဝ်ႇၶေႇၶႃႈ ပီႈၼွင်ႉၶႃႈ တေႃႇတၢင်ႇမႃးၼႆႉၵေႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ ၵိူတ်ႇဝႃႈ ၽႂ်သူၼ်ၸႂ် ၽႂ်ၶႂ်ႈပဵၼ်ၶွပ်ႈၶူဝ်းတင်းႁဝ်းၼႆၵေႃႈ တႂ်ႈလိင်ႉၼႆႉၶႃႈၼေႃႈ။ ၶႃႈ တိတ်းတေႃႇမႃးတၢင်းၶႃႈၵေႃႈလႆႈ တိတ်းတေႃႇမႃးတၢင်းၼွင်ႉၼမ်ႉၶႃႈၵေႃႈလႆႈၼေႃႈ။ ဢေႃႈၶႃႈ ၶႃႈၵေႃႈပဵၼ် ၼႆႉၵေႃႈပဵၼ်မႄႈထိမ်းၶွင်ၶႃႈၵေႃႉၼိုင်ႈ။ ၼႆႉလႄႈ ၶိုဝ်း ၵေႃႈၶႃႈ ဢေႃႈ တီႈၶႃႈလိူၵ်ႈၼွင်ႉၼမ်ႉၶဝ်ဢႃႈ ၶိုဝ်းႁဝ်းသႃမၢတ်ႈလၢတ်ႈလႆႈ မီးသင်ၵေႃႈထၢမ်လႆႈၵူႈမဵဝ်းဢႃႈ ပီႈၼွင်ႉ။ ဢမ်ႇတွင်ႈဢၼ်ၼႃႇ တႄႇဝႃႈႁဝ်းတွင်ႈထၢမ်ၼႂ်းတၢင်းတီႈမၼ်း လီၼႃႇ။ ဢမ်ႇၸႂ်ႈဝႃႈ မိူဝ်ႈၼႆႉၵိၼ်ယၢင်ႇၼႆ မႂ်းသႂ်ႇလၢႆၼႃႇ။ ဢေႃႈၶႃႈ ၼႆႉလႄႈ လွင်ႈၵၢၼ်လွင်ႈငၢၼ်း ၵေႃႈႁဵတ်းလႆႈ ၵေႃႈႁဵတ်းလႆႈၼေႃႈ။ ပေႃးဝႃႈမီးပဝ်ႉမၢႆတီႈတေၶႂ်ႈႁဵတ်းၼႆ ဢမ်ႇဝႃႈငိုၼ်းထုၼ်းဢေႇႁႃႉ ၼမ်ႁႃႉ ႁၢင်ႈယႅမ်ႉႁၢင်ႈလီၼႆႉ မၼ်းၽိုၵ်းလႆႈမူတ်းၼႆၼေႃႈ။ ၸိူင်ႉၼၼ်ၼႆႉ သႃမၢတ်ႈပၼ်ႇလႆႈမူတ်းပီႈ။ ၸႂ်ႈ မၼ်းတေမီးၸၢၵ်ႇၵူၼ်းတီႈဢမ်ႇမီးငိုၼ်း လူင်းထုၼ်းၼမ်ဢိတ်း တီႈလဵဝ်ဢႃႈ ၼမ်ႉမႅၼ်ႈႁူဝ်သႅၼ် မၼ်းၵေႃႈမီးဢဝ်ၼႆၼေႃႈ ၼႂ်းပႅၼ်ႇၶွင်ႁဝ်း ၼႂ်းထိမ်းၶွင်ႁဝ်းၼႆႉ ၵေႃႈၶဝ်ႈမႃးပဵၼ်ၶွပ်ႈၶူဝ်း ၶဝ်ႈမႃးပဵၼ်ပီႈၼွင်ႉၵၼ်လႆႈၼႆၼေႃႈ တီႈပႅၼ်ႇတႃႇရႃႇၶွင်ႁဝ်းၶႃႈ။